ၶၢဝ်ႇယေးငိုၼ်း KBZ ပိုတ်ႇတီႈထုင်ႉပၢင်ႇလႅင်းသႂ် ပျီႇတူႉၸိတ်ႉမၢၵ်ႇၵႅင်း ဢဝ်ႁူမ်ႇလူမ်ႈပၼ်ဝႃႈၼႆ။ မိူဝ်ႈဝၼ်းထီႉ 16 လိူၼ် ပီ 2026 ယၢမ်းၵၢင်ၼႂ် ယေးငိုၼ်း KBZ ၵိင်ႇၽေး မႃးပိုတ်ႇၼႂ်းထုင်ႉပၢင်ႇလႅင်းသႂ် ၸႄႈဝဵင်းၼမ်ႉသၢင် ၸိုင်ႈတႆးပွတ်းၸၢၼ်း။ ၼႂ်းၸႄႈဝဵင်းၼမ်ႉသၢင် ၸိုင်ႈတႆးပွတ်းၸၢၼ်း ၽူႈႁပ်ႉပုၼ်ႈၽွၼ်း ဢၼ်ယႂ်ႇလူင် လၢႆၽၢႆႇလၢႆတၢင်း မႃးၶဝ်ႈႁူမ်ႈ ပျီႇတူႉၸိတ်ႉမၢၵ်ႇၵႅင်း ဢဝ်ႁူမ်ႇလူမ်ႈပၼ်ဝႃႈၼႆ။ တၢင်တူဝ် ၼႃႇယၵလူင် ယေးငိုၼ်း KBZ ပၢၼ်ႇ ဢူးဢွင်ႇၵူဝ်ႇဝိၼ်း လႄႈ ၽူႈၼမ်းၸုမ်းပျီႇတူႉၸိတ်ႉမၢၵ်ႇၵႅင်း ပၢင်ႇလႅင်းသႂ် ၸဝ်ႈလႅင်းသႂ်ၵေႃႈ ၶဝ်ႈႁူမ်ႈပိုတ်ႇပၢင်ၵႂႃႇဝႃႈၼႆ။ ၵူၼ်းဝဵင်းၼမ်ႉသၢင်ၵေႃႉၼိုင်ႈ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်ႇလႅင်းသႂ်ၼႆႉ မိူဝ်ႈဢွၼ်တၢင်းပဵၼ်ဝၢၼ်ႈၵူၺ်း၊ ၵမ်းၼႆႉတႄႉ မႃးပိုတ်ႇယေးငိုၼ်းယဝ်ႉ။ ၵူၼ်းၵေႃႈၵိုၼ်းၼႃႇယဝ်ႉ။ ၵူၼ်းပၢႆႈၽေးသိုၵ်း ဢၼ်လုၵ်ႉတၢင်းမိူင်းတႆးပွတ်းႁွင်ႇမႃးၸိူဝ်းၼၼ်ႉၵေႃႈ မီးၼမ်ၼႃႇ။ ဝၼ်းပိုတ်ႇယေးငိုၼ်းၼၼ်ႉတႄႉ ၸဝ်ႈၶွင်ပၢၼ်ႇၵေႃႈ မႃးပိုတ်ႇပၢင်ပွႆး ၸုမ်းပျီႇတူႉၸိတ်ႉမၢၵ်ႇၵႅင်း ဢဝ်ႁူမ်ႇလူမ်ႈပၼ်ၼႂ်းဝဵင်းဝႃႈၼႆ။ ၼႂ်းပၢင်ပွႆးၼၼ်ႉ တွၼ်ႈတႃႇပၢႆးပိင်ႇၺႃႇလႄႈ ၵၢၼ်သႃႇသၼႃႇ ၼႂ်းပိုၼ်ႉတီႈၼႆသေ ယူႇတီႈ KBZ ပၢၼ်ႇ လူႇတၢၼ်းပၼ်ငိုၼ်း 720 သႅၼ်ပျႃး လႆႈႁူႉၼင်ႇၼႆ။ ထုင်ႉပၢင်ႇလႅင်းသႂ်ၼႆႉ ပဵၼ်ပိုၼ်ႉတီႈၸုမ်းယိပ်းၵွင်ႈၵၢင်ႇ ပျီႇတူႉၸိတ်ႉယူႇသဝ်း။ ယၢမ်းလဵဝ်တႄႉ ပႃးၸဵမ်ၵၢၼ်ပၢႆးမၢၵ်ႈမီး ဢိၵ်ႇပႃးတင်းၵူၼ်းမိူင်းလၢႆတီႈလၢႆတၢင်း ၶဝ်ႈမႃးယူႇသဝ်း ၵိုၼ်းၶွၼ်ႇၼမ်တႄႉၼမ်ဝႃႈ ဝႃႈၼႆ။ ၵူၼ်းၸၢႆးဝဵင်းၼမ်ႉၸၢင် လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈထႅင်ႈဝႃႈ ၶဝ်ၶႆႈၼႄလွင်ႈၵၢၼ်ပူၵ်းပွင်ၼႂ်းပိုၼ်ႉတီႈၶဝ်ၵေႃႈပႃး၊ ပေႃးဢမ်ႇမီးလွင်ႈတၢင်းမၼ်းတႄႉ ဢမ်ႇပိုတ်ႇလေႃႇ။ ပၢၼ်ႇၶဝ်ၵေႃႈ ပေႃးပျီႇတူႉၸိတ်ႉၼႂ်းပိုၼ်ႉတီႈဢမ်ႇႁွင်ႉ ၶဝ်တေဢမ်ႇမႃး။ ၶိုၼ်ႈယႂ်ႇၶိုတ်းၵၢပ်ႈတႄႉ လီယူႇၵူၺ်း။ ၼႂ်းဝဵင်းၼမ်ႉၸၢင်ၼႆႉ ၵျႃးၽႅၼ်ႉၵေႃႈ ၼမ်မႃးႁႅင်းၼႃႇယဝ်ႉ။ လွင်ႈထုၵ်ႇငိုၼ်း ဢူၼ်းငိုၼ်း လၢင်ႉငိုၼ်းၸိူဝ်းၼႆႉ တၵ်းတေလႆႈၽၢင်ႉတူၺ်းဝႃႈၼႆ။ ၸုမ်းပျီႇတူႉၸိတ်ႉမၢၵ်ႇၵႅင်း ထုင်ႉပၢင်ႇလႅင်းသႂ်ၼႆႉ ပဵၼ်ၸဝ်ႈလႅင်းသႂ် ဢမ်ႇၼၼ် ၸဝ်ႈၸၢႆးလူႇဢွၼ်ႁူဝ်၊ ပျီႇတူႉၸိတ်ႉၼၢႆးယႂ်းသမ်ႉ ပဵၼ်ၵဵဝ်းသၢင်းဢွၼ်ႁူဝ်။ မိူဝ်ႈပီ 1996 ဝၢႆးတပ်ႉသိုၵ်းမိူင်းတႆး MTA ဝၢင်းၶိူင်ႈယဝ်ႉၼၼ်ႉ သွင်ၸုမ်းၼႆႉၵေႃႈမႃးၸွမ်း။ ဝၢႆးၼၼ်ႉ ယူႇတီႈတပ်ႉသိုၵ်းလူင်ပွင်ၸိုင်ႈမိူင်းမၢၼ်ႈ ပၼ်ပုၼ်ႈၽွၼ်းသေ ႁပ်ႉႁဵတ်းပျီႇတူႉၸိတ်ႉသေ ယူႇထုင်ႉၼႆႉမႃး တေႃႇထိုင်ယၢမ်းလဵဝ်ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇၽူႈတွႆႇႁွၵ်ႈၶဝ် ဢွၵ်ႇၼႄဝႆႉၼင်ႇၼႆၶႃႈ။ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ငိၼ်းၶၢဝ်ႇၼႆႉယဝ်ႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႆႈၶႃႈ။ တၢင်းလိုၼ်းသုတ်း ယွၼ်းသူးပၼ် ဢမ်ႇဝႃႈၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ်တင်းသဵင်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမၢၵ်ႈမီး လီပဵင်းၵႂႃႇ ၽႂ်မၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်းသေၵမ်းၶႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။